มอบเวทีนี้ให้น้องจันหอมนะ ห้าผลงานเพลงนะครับ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ၶႃႈၼၢင်းၸၼ်ႁွမ် ယွၼ်းၼပ်ႉယမ်ထိုင် ၽူႈယႂ်ႇၵူၼ်းလူင်ႁဝ်းၶဝ်ၼႆႉၶႃႈၼေႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ ท่านนายก อบต. ၼႆႉၶႃႈၼေႃႈ တီႈလႆႈၽိတ်ႈပၢင်း ႁိုဝ်ဝႃႈ လဵၼ်းၶျိူၼ်းၸၼ်ႁွမ် လႆႈမႃးႁွင်ႉၽဵင်းႁွင်ႉၵႂၢမ်းပၼ်ပီႈၼွင်ႉၶဝ် ပီႈပီႈၼွင်ႉၼွင်ႉ မႄႈႁွင်ႈသွၼ်ႁဝ်းၶဝ်ၼႆႉၶႃႈၼေႃႈ တီႈဝၢၼ်ႈပၢင်မူႇၼႆႉၶႃႈၼေႃႈ။ ဢေႃႈၶႃႈ ၸၼ်ႁွမ်ၵေႃႈ ၸူမ်းသိူဝ်းတႄႉၼႆႉၶႃႈၼေႃႈ လႆႈမႃးပဵၼ်ပွၵ်ႈထီႉသွင်ယဝ်ႉၼႆႉၶႃႈၼေႃႈ။ ၸွင်ႇတွင်းၵၼ်ၶႃႈႁိုဝ်။ သဵင် မႃးၶႃႈၼေႃႈ သုတ်းမႃးၸမ်ၸမ်ၼႆႉၶႃႈ မႃးထွမ်ႇၽဵင်းၵႂၢမ်းၸွမ်းၵၼ်ၼႆႉၶႃႈၼေႃႈ မႃးမူၼ်ႈၸႂ်ၸွမ်းၵၼ်ၼႆႉၶႃႈ။ မႃးၶႃႈ မႃးၶႃႈ မႃးၸမ်ၸမ်ၶႃႈ ႁိုင်ႁိုင် ၸွင်ႇတေမႃးယႃႉၵၼ်ၼိုင်ႈပွၵ်ႈၼႆႉၶႃႈၼေႃႈ။ ၵၼ်ႇတွင်း ၸွင်ႇၸႂ်ႈၶႃႈၼႄႇ ၵၼ်ႇတွင်းပီႈၼၢင်းၸၼ်ႁွမ်ၶႃႈ။ ประกาศนะครับ พวงมาลัยลดเหลือ 10 บาทนะครับเนาะ เหลือ 10 บาท พวงละ 10 บาทนะครับ เป็นกำลังใจแม่งพี่นางจันหอม เฮาคาจอมนะครับเนาะ จากเมื่อไกล 20 เมื่อแน่รอบพิเศษนะครับ เขาลดเหลือพวงละ 10 บาท ก็อุดหนุนแล้วก็มาเป็นกำลังใจแม่งไลนะครับ อ่ะ ขอบคุณนำๆ ครับ ဢေႃႈၶႃႈ ဢေႃႈၶႃႈ ၽူင်းမႃးလႆးႁဝ်း ၽူင်း 10 ဝၢတ်ႇၵူၺ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ၸွႆႈဢုတ်ႇၼုၼ်ဢိတ်းၼိုင်ႈၶႃႈ။ ၶႃႈ ၵမ်းၼႆႉၶႃႈ ၼၢင်းလဵဝ် သဵင်ၵႂၢမ်းမႂ်ႇ မႃးတွၼ်ႈပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်မီးၸိုဝ်ႈၵႂၢမ်းဝႃႈ တၢင်းႁၵ်ႉၼွင်ႉၵူၼ်းၽၢၼ်ၼႆၶႃႈ။ မႃးထွမ်ႇၸွမ်းၵၼ်ၶႃႈ။ သဵင်